မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 19 လိူၼ်မၢတ်ႉၶျ် ပီ 2022။ ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်း တူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈၶႃႈ တေဢဝ်တင်းၶၢဝ်ႇငၢဝ်းငဝ်းလၢႆးၶိုတ်းတၼ်း ၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ်ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉတႄႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းၶူဝ်းရီးယႃးၸၢၼ်း သူင်ႇငိုၼ်းၸွႆႈထႅမ်တပ်ႉသိုၵ်းၸိုင်ႈတႆး RCSS/SSA ႁႂ်ႈလႆႈပဵၼ်ငိုၼ်းတႃႇသိုဝ်ႉၶိူင်ႈၵမ်ႉၵႅမ်ၼႂ်းတပ်ႉသိုၵ်းၼႆသေ ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းၶူဝ်းရီးယႃးၸၢၼ်း သူင်ႇငိုၼ်းၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ဢၼ်မီးၼႂ်းၼႃႈသိုၵ်းဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 2 ၶမ်ႈ ပီတႆး 2116 ၼႆႉ ပီႈၼွင်ႉတႆးၸိူဝ်းဢၼ်ၵႂႃႇႁဵတ်းၵၢၼ်ႁႃလဵင်ႉတွင်ႉ တီႈမိူင်းၶူဝ်းရီးယႃးၸၢၼ်း သူင်ႇငိုၼ်းၸွႆႈထႅမ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တႃႇသၢင်ႈငိုၼ်းမၢၼ်ႈ 10 သႅၼ်ပျႃး တဵမ်တဵမ်ဝႃႈၼႆ။ ငိုၼ်း 10 သႅၼ်ပျႃး ဢၼ်ပီႈၼွင်ႉတႆးႁႅင်းၵၢၼ်ယၢၼ်မိူင်းၶူဝ်းရီးယႃးၸၢၼ်း ၸွႆႈထႅမ်တပ်ႉသိုၵ်းၸိုင်ႈတႆးၼႆႉ ယူႇတီႈၽူႈမီးပုၼ်ႈၽွၼ်း လုမ်းၵပ်းသၢၼ် ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ဝဵင်းလူင်တူၼ်ႈတီး လႆႈႁပ်ႉဢဝ်ဝႆႉလီငၢမ်းသေ တေၶိုၼ်းသိုပ်ႇသူင်ႇပၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၵႂႃႇဝႃႈၼႆ။ ယူႇတီႈမုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၵေႃႈ ပဵၼ်ဢၼ်ယိၼ်းၸူမ်းၶွပ်ႈၸႂ်တႄႉတႄႉဝႃႈဝႃႈလႄႈ ယုၵ်ႉယွင်ႈဢဝ်ၵုင်ႇမုၼ်ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်ႁဝ်းၶဝ် ၵူႈၵေႃႉၵူႈၸဝ်ႈယူႇယဝ်ႉ။ ယွၼ်းသူးပၼ်ႁႂ်ႈၽူႈမီးၼမ်ႉၸႂ်ႁဝ်းၶဝ် ၵူႈၵေႃႉ ယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇသေၵမ်းဝႃႈၼႆ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်းမၢၼ်ႈတပ်ႉ ၶလယ 131 ဢၼ်ပၵ်းတပ်ႉဝႆႉတီႈဝဵင်းၵေးသီး ၶႂ်ႈယွၼ်းပၵ်းတပ်ႉမႂ်ႇထႅင်ႈ တီႈႁိမ်းဝတ်ႉလွႆပေႃး။ ၸုမ်းသိုၵ်းမၢၼ်ႈတပ်ႉ ၶလယ 137 ဢၼ်ပၵ်းတပ်ႉဝႆႉတီႈ ပွၵ်ႉလူင်ပူႇ ၸႄႈဝဵင်းၵေးသီးၼၼ်ႉ တုၵ်းယွၼ်းပၵ်းတပ်ႉမႂ်ႇထႅင်ႈ တီႈႁိမ်းဝတ်ႉၵျွင်းလွႆပေႃး ဢၼ်မီးၽၢႆႇၼွၵ်ႈဝဵင်းၵေးသီးၼၼ်ႉဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 2 ၶမ်ႈ ပီတႆး 2116 ၼႆႉ ၶၢဝ်းယၢမ်းၵၢင်ဝၼ်း တဵင်ႈ 12 မူင်းပၢႆၼၼ်ႉ သိုၵ်းမၢၼ်ႈၽူႈၵွၼ်းတပ်ႉ ၶလယ 131 ဢၼ်ပၵ်းတပ်ႉဝႆႉတီႈပွၵ်ႉလူင်ပူႇ ဝဵင်းၵေးသီးလႄႈ ၽူႈမီးပုၼ်ႈၽွၼ်းၼႂ်းဝဵင်းၵေးသီးၵမ်ႈၽွင်ႈ ဢွၼ်ၵၼ်ၵႂႃႇတီႈဝတ်ႉၵျွင်းလွႆပေႃးသေ ဢုပ်ႇၵုမ်ၸဝ်ႈသြႃႇတီႈဝတ်ႉၼၼ်ႉ လွင်ႈတႃႇတေပၵ်းတပ်ႉမႂ်ႇ တီႈႁိမ်းဝတ်ႉၵျွင်းလွႆပေႃးဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ဢၼ်ၶဝ်ၵႂႃႇတီႈဝတ်ႉလွႆပေႃး တႃႇတေၵႂႃႇယွၼ်းပၵ်းတပ်ႉၼၼ်ႉ မီးယူႇလၢႆလၢႆၵေႃႉ မိူၼ်ၼင်ႇ ၽူႈၵွၼ်းတပ်ႉ ၶလယ 131 သိုၵ်းမၢၼ်ႈလႄႈ ၽူႈမီးပုၼ်ႈၽွၼ်း ႁွင်ႈၵၢၼ်ဢၼ်ၵဵဝ်ႇၶွင်ႈ မိူၼ်ၼင်ႇ ၽၢႆႇလိူမ်ႈလၢႆႇမူတ်းသႂ် ၸၼ်ႉၸႄႈဝဵင်း ၽၢႆႇတႅၵ်ႈၼႃႈလီလႄႈ ၵူၼ်းသိုၵ်းၼႂ်းတပ်ႉသိုၵ်းၵမ်ႈၽွင်ႈၶႃႈဢေႃႈ လၢတ်ႈၼင်ႇၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ ၼႃႈလိၼ်တီႈဢၼ်သိုၵ်းမၢၼ်ႈၶဝ်ၶႂ်ႈလႆႈၶႂ်ႈပၵ်းတပ်ႉမႂ်ႇၼၼ်ႉ ၵွပ်ႈၸမ်ဝတ်ႉၵျွင်းၼႃႇလႄႈ သြႃႇၸဝ်ႈဝတ်ႉၵျွင်းလွႆပေႃးတႄႉ ဢမ်ႇၶႂ်ႈပၼ်ၶဝ်ႁဵတ်း။ ၵူၺ်းၵႃႈ ငဝ်းလၢႆးတေပဵၼ်ႁိုဝ်မႃးၼႆၼၼ်ႉတႄႉ ဢမ်ႇပႆႇႁူႉလီၶႃႈ။ ဢွင်ႈတီႈဢၼ်ၶဝ်ၶႂ်ႈပၵ်းတပ်ႉမႂ်ႇၼၼ်ႉ တေပဵၼ်တီႈၵုင်းၼမ်ႉတမ်းၶွၼ်ႇ ၽၢႆႇတူၵ်းတၢင်းၵႃးၼၼ်ႉဢေႃႈ။ ၸိူဝ်းၼၼ်ႉသမ်ႉပဵၼ်ၼႃႈလိၼ်ဝတ်ႉလွႆပေႃး လၢတ်ႈၼင်ႇၼႆ။ ဝတ်ႉၵျွင်းလွႆပေႃးၼႆႉ မီးၽၢႆႇၼွၵ်ႈဝဵင်းၵေးသီး ၸဵင်ႇၸၢၼ်းဝၼ်းတူၵ်းသေ ပဵၼ်တီႈၵွင်းသုင်သုင်သေ မီးလွင်ႈသႃႇသၼႃႇဝႆႉတီႈၼိုင်ႈ။ သင်ဝႃႈမၢၼ်ႈၶဝ်လႆႈပၵ်းတပ်ႉၵႂႃႇတႄႉ ၵူၼ်းမိူင်းလၢမ်းၶၢတ်ႈဝႃႈ သိုၵ်းမၢၼ်ႈၶဝ်တေမႄးၶွၵ်ႈဢဝ်တီႈလိၼ်ၵူၼ်းမိူင်းထႅင်ႈတင်းၼမ်လႄႈ တေလႆႈတီႈဢၼ် တေပဵၼ်တီႈဢၼ်ပေႉပုၼ်ႈဝႆႉလၢႆလၢႆလွင်ႈသေဢမ်ႇၵႃး ၵူၼ်းမိူင်းဝၢၼ်ႈလႂ်ဝဵင်းလႂ်သေဢမ်ႇဝႃႈ ၸိူဝ်းယူႇၽၢႆႇတူၵ်းၸႄႈဝဵင်းၵေးသီးၼၼ်ႉ သင်တေၶဝ်ႈၵႂႃႇၼႂ်းဝဵင်းၵေးသီးၵေႃႈ တိုၼ်းတေလႆႈလတ်းၽၢၼ်ႇတပ်ႉမၢၼ်ႈဢၼ်ၼႆႉၼႆယဝ်ႉ။ သိုပ်ႇသေတႄႉသမ်ႉ ႁဝ်းၶႃႈဢွၼ်ၵၼ်ထွမ်ႇငိၼ်းတူၺ်းၶၢဝ်ႇငၢဝ်း သၢႆသိုၵ်းၸုမ်းသိုၵ်းမၢၼ်ႈ ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈၼႂ်းၸႄႈဝဵင်းဝႄႈလႅတ်ႉထႅင်ႈ 100 လင်။ ၸွမ်းၼင်ႇသိုဝ်ႇၶၢဝ်ႇ The Central Media ဢွၵ်ႇၶၢဝ်ႇၼႄဝႆႉ မိူဝ်ႈဝၼ်းထီႉ 18 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 2 ၶမ်ႈ ပီတႆး 2116 ၼႆႉ ဝႆႉဝႃႈ ၸုမ်းသိုၵ်းမၢၼ်ႈ ဢဝ်ၾႆးၸုတ်ႇၽဝ်ႁိူၼ်းၵူၼ်းဝၢၼ်ႈၼႂ်းၸႄႈဝဵင်းဝႅတ်ႉလႅတ်ႉ တိူင်းၸႄႈၵႅင်းထႅင်ႈ 100 လင်ပၢႆၼႆယဝ်ႉ။ သၢႆသိုၵ်းၸုမ်းသိုၵ်းမၢၼ်ႈ ႁႅင်းသိုၵ်းမွၵ်ႈ 100 ၸုတ်ႇၽဝ်ယွင်ႇၶဝ်ႈၵူၼ်းဝၢၼ်ႈတီႈဝၢၼ်ႈတွင်ႇၵုင်း ဢမ်ႇၵႃး ၸုတ်ႇၽဝ်ပႃး တူဝ်သတ်းဢၼ်ၵူၼ်းဝၢၼ်ႈလဵင်ႉဝႆႉထႅင်ႈတင်းၼမ်ဝႃႈၼႆ။ ၵူၼ်းၼႂ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ႁိူၼ်းၼႆႉပဵၼ်ႁိူၼ်းဢုတ်ႇလၢႆလၢႆ။ လႆႈႁူႉထႅင်ႈဝႃႈ ၵူၼ်းထဝ်ႈၵေႃႉၼိုင်ႈ လႆႈထုၵ်ႇၾႆးမႆႈသေ ႁူဝ်ယွႆႈမၼ်းတႄႉ ပႆႇႁူႉၼင်ႇၵဝ်ႇ ယွၼ်ႉၶဝ်ၸုတ်ႇၽဝ်ၼႂ်းဝၢၼ်ႈလႄႈ ၽႂ်ၵေႃႈဢမ်ႇႁတ်းယူႇသေၵေႃႉဝႃႈၼႆ။ ပူၼ်ႉမႃး မိူဝ်ႈဝၼ်းထီႉ 10 လိူၼ်မၢတ်ႉၶျ် ပီ 2022 ၼၼ်ႉၵေႃႈ ၸုမ်းသိုၵ်းမၢၼ်ႈ ၸုတ်ႇၽဝ်ႁိူၼ်းၵူၼ်းဝၢၼ်ႈ တီႈဝၢၼ်ႈတွင်ႇၵုင်းၼႆႉ ႁႃႈလင်ဝႃႈၼႆ။ ၼႂ်းဝၢၼ်ႈတွင်ႇၵုင်းၼႆႉ ႁိူၼ်းၵူၼ်းမီးယူႇမွၵ်ႈ 150 လင်သေ ႁူဝ်ၵူၼ်းဢၼ်ယူႇသဝ်း မီးမွၵ်ႈ 800 လင်ၼႆယဝ်ႉ။ ယွၼ်ႉပၢင်တိုၵ်းသေ ဝၢၼ်ႈဢၼ်မီးႁိမ်းႁွမ်းဝၢၼ်ႈတွင်ႇၵုင်း မိူၼ်ၼင်ႇ ဝၢၼ်ႈဢိင်းပႄးၵျီး၊ ဝၢၼ်ႈသႃးတွင်ႇ ဝၢၼ်ႈယႂႃႇတိတ်ႉ ဝၢၼ်ႈပိတူဝ်ႉၶူင်ႇ လႄႈ ဝၢၼ်ႈယွင်ႇၵၢၼ်ႇ ၸိူဝ်းၼႆႉ ၵူၼ်းဝၢၼ်ႈဢၼ်လႆႈပၢႆႈၽေး မီးယူႇ 5000 ပၢႆ ဝႃႈၼႆ။ ၸူဝ်ႈၶၢဝ်းတၢင်း သိုၵ်းမၢၼ်ႈယိုတ်းဢမ်ႇၼၢတ်ႈမႃး 1 ပီပၢႆၼႆႉ ႁိူၼ်းၵူၼ်းမိူင်း ဢၼ်ၸုမ်းသိုၵ်းမၢၼ်ႈၸုတ်ႇၽဝ်ႁူမ်ႈ တင်းမူတ်းမီး 7000 လင်ပၢႆ။ ၼႂ်းတိူင်းၸႄႈၵႅင်း ထုၵ်ႇၾႆးၽဝ်ၼမ်လိူဝ်ပိူၼ်ႈ မီး 4000 လင်ပၢႆ ၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈ ဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ၼႂ်းဝၼ်းလဵဝ်ၵူၺ်း ထူပ်းႁၼ်ၵူၼ်းတိတ်းၸပ်း ၶူဝ်ႇဝိတ်ႉ 19 ထႅင်ႈ 540 ၵေႃႉ ၵူၼ်းလူႉသဵင်ႈတၢႆ သွင်ၵေႃႉ။ ထူပ်းႁၼ်ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ၼႂ်းမိူင်းႁူမ်ႈတုမ်ထႅင်ႈ 540 ၵေႃႉလႄႈ ၵူၼ်းဢၼ်တိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်းႁူမ်ႈ မီးထိုင် 608,384 ၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 18 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 2 ၶမ်ႈ ပီတႆး သွႆ 116 ၼီႈ ၸွမ်းၼင်ႇ ႁွင်ႈၵၢၼ်လူင်ၽၢႆႇပၢႆးယူႇလီ ပႃႈတႂ်ႈၵုမ်းၵမ် ၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼၼ်ႉ ၼႂ်းမိူင်းႁူမ်ႈတုမ် မီးၵူၼ်းတိတ်းၸပ်း ၶူဝ်ႇဝိတ်ႉ 19 ထႅင်ႈ 540 ၵေႃႉလႄႈ ၵူၼ်းဢၼ်တိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ႁူမ်ႈတင်းမူတ်း 608,384 ၵေႃႉ ဝႃႈၼႆ။ မိူဝ်ႈဝၼ်းထီႉ 17 လိူၼ်မၢတ်ႉၶျ် ပီ 2022 ၼၼ်ႉ ၼႂ်းၵူၼ်းဢၼ်တိတ်းၸပ်းတၢင်းပဵၼ်မႂ်ႇ 440 ၵေႃႉၼႆႉ ၵူၼ်းၸိူဝ်းတိတ်းၸပ်းၼမ်လိူဝ်ပိူၼ်ႈ တေပဵၼ်ၼႂ်းတိူင်းတႃႈၵုင်ႈ မိူင်းတႆး လႄႈ မိူင်းၶၢင် ၼႆယဝ်ႉ။ လွင်ႈဢၼ်ၵူတ်ႇထတ်းတၢင်းပဵၼ် ၶူဝ်ႇဝိတ်ႉ 19 ၼႆႉ ဢမ်ႇပႃးႁူင်းယႃ ၸိူဝ်းဢၼ်ၶဝ်ႈပႃး CDM လႄႈ တေပဵၼ်ၵူၼ်းၸိူဝ်းဢၼ်ထွၵ်ႇၶၢမ်ႇၵမ်ႉထႅမ် ၸုမ်းသိုၵ်းမၢၼ်ႈၵူၺ်း ၼႆယဝ်ႉ။ ဢၼ်ၵႂႃႇၵူတ်ႇထတ်းတၢင်းပဵၼ် ၶူဝ်ႇဝိတ်ႉ 19 တီႈႁူင်းယႃသေ ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 တင်းမူတ်း မီးၵႃႈႁိုဝ်တႄႉတႄႉၼႆၼၼ်ႉ ပႆႇလႆႈႁူႉတႅတ်ႈတေႃး ၼႆယဝ်ႉ။ ၼႂ်းဢၼ်ႁွင်ႈၵၢၼ်လူင်ၽၢႆႇပၢႆးယူႇလီ ပိုၼ်ၽၢဝ်ႇဝႆႉၼၼ်ႉ ၼႂ်းၶၢဝ်းတၢင်း 24 ၸူဝ်ႈမူင်း လႆႈၵူတ်ႇထတ်း 17,763 ၵေႃႉသေ ၸင်ႇလႆႈထူပ်းႁၼ်ၵူၼ်းတိတ်းၸပ်း ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ 19 မႂ်ႇထႅင်ႈ 540 ၵေႃႉသေ လႆႈႁၼ်ၵူၼ်းတိတ်းၸပ်း မီးႁူဝ်ပၢၵ်ႇ 3.04% ဝႃႈၼႆ။ ၵူၼ်းၸိူဝ်းဢၼ်ၸိုၼ်ႈၶႅၼ်းၶိုၼ်းသေ လႆႈလူင်းႁူင်းယႃၼၼ်ႉသမ်ႉ တေမီး 1,238 ၵေႃႉ။ လိူဝ်သေၼႆႉ ၵူၼ်းဢၼ်တိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 သေ လႆႈလူႉသဵင်ႈတၢႆထႅင်ႈ မီးသွင်ၵေႃႉ။ ႁူမ်ႈတင်းမူတ်း ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 လူႉသဵင်ႈတၢႆ မီး 19,420 ၵေႃႉ ဝႃႈၼႆ။ ၸွမ်းၼင်ႇ ႁွင်ႈၵၢၼ်လူင်ၽၢႆႇပၢႆးယူႇလီ ၽၢႆႇတႂ်ႈၵုမ်းၵမ် ၸုမ်းသိုၵ်းမၢၼ်ႈ ပိုၼ်ၽၢဝ်ႇဝႆႉၼၼ်ႉ ၼႂ်းမိူင်းႁူမ်ႈတုမ်ၼႆႉ မိူဝ်ႈလဵဝ် ၵူၼ်းတိတ်းၸပ်းတၢင်းပဵၼ် ၶူဝ်ႇဝိတ်ႉ 19 ၸိူဝ်ႉၽၼ်း ဢူဝ်ႇမီႇၶရွၼ်ႇ SARS-CoV ဝႅၵ်ႉထရဵၼ်း ဢူဝ်ႇမီႇၶရွၼ်ႇ မီးၸမ်ထိုင် 350 ၵေႃႉယဝ်ႉ ဝႃႈၼႆ။ ဢေႃႈၶႃႈ ထိုင်သုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈပီႈၼွင်ႉၼွင်ႉ ၽူႈပၼ်ႁႅင်းႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်း ၶိုတ်းတၼ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈ သီလိူင်မူၼ်းၼႆႉၼႆၵေႃႈ ၶႅၼ်းတေႃႈ ၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ် ယႂ်ႇၼမ်သေၵမ်းၶႃႈ။ ၶၢဝ်ႇငၢဝ်းၶိုတ်းတၼ်းတူဝ်ႈမိူင်းႁဝ်းၶႃႈ ဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈတႆးလွတ်ႈလႅဝ်းၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။